မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေလႆႈဝႃႈပဵၼ်ၶၢဝ်ႇငၢဝ်းမွင်ႈၸႂ်ၵေႃႈဝႃႈလႆႈၼႆၶႃႈၼေႃႈ။ ၸဝ်ႈမၢဝ်ႇၶႃႈ လူႉသဵင်ႈသၢႆၸႂ်ၵႂႃႇ ၼႂ်းဝၼ်းပၢင်ၶႅၵ်ႇတူဝ်ၸဝ်ႈၵဝ်ႇ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈပွႆးပၢင်ၶႅၵ်ႇတီႈၼိုင်ႈၼေႃႈ ဢၼ်ၸတ်းႁဵတ်းတီႈမိူင်းဢီးၵျိပ်ႉၼႆၶႃႈၼႃႇ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီတူၵ်းဢူၵ်းတူၵ်းၸႂ်ၼႆၶႃႈဢေႃႈ။ ၸဝ်ႈမၢဝ်ႇၼႆႉ ၸိုဝ်ႈႁွင်ႉဝႃႈ ဢႅတ်ႉလၢပ်ႉ ဢႃႇပူႇ ႁႃႇၵမ်ႇ ႁဵတ်းၼႆၼေႃႈ။ မၼ်းၸၢႆးၼႆႉၵေႃႈ ၸုင်တၢင်းမိူဝ်းၸဝ်ႈသၢဝ်သေၵေႃႈ မႃးႁပ်ႉတွၼ်ႈၶႅၵ်ႇ မႃးႁူပ်ႉထူပ်းၶႅၵ်ႇသေၵေႃႈ ၵႃႈၸွမ်းသဵင်ၽဵင်းၵႂၢမ်း သဵင်ႁႆႇတိုင်ႈ တူၼ်းတီး ၼင်ႇၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၼႆၶႃႈၼေႃႈ။ တင်းၶႅၵ်ႇပီႈၼွင်ႉ မႃးၶဝ်ႈႁူမ်ႈၸူမ်းၸွမ်း တင်းၼမ်တင်းလၢႆၼႆၶႃႈ။ မိူဝ်ႈၽွင်းတီႈတိုၵ်ႉၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းယူႇၼၼ်ႉၼႆၶႃႈၼႃႇ ယူႇယူႇၼႆ ဢၼ်ပဵၼ်ၸဝ်ႈမၢဝ်ႇၼႆႉၵေႃႈ လူမ်ႉလူင်းၵႂႃႇတီႈပိုၼ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၸဝ်ႈသၢဝ်ၵေႃႈတူၵ်းၸႂ် ၵူၼ်းဢၼ်တီႈပိူၼ်ႈမႃးႁူမ်ႈပၢင်ၶႅၵ်ႇဝႃႈသင်ဝႃႈၸိူင်ႉၼႆ ၽႂ်ၽႂ်ၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်သေမူတ်းယဝ်ႉၼၼ်ႉၶႃႈၼႃႇ။ ၵမ်းၼႆႉၵေႃႈ သိုပ်ႇၾူၼ်းႁွင်ႉၾၢႆႇၸွႆႈထႅမ်ၽေးၶႃႈၼေႃႈ ႁႂ်ႈမႃးၸွႆႈထႅမ်ဝႃႈသင်ဝႃႈ ႁဵတ်းၸိူင်ႉၼႆ လိုၼ်းသုတ်းၵေႃႈ ၸွႆႈဢမ်ႇလႆႈၼႆၶႃႈၼေႃႈ။ တၢင်းၾၢႆႇမေႃယႃၶဝ် ယိုၼ်ယၼ်လၢတ်ႈဝႃႈ ၸဝ်ႈမၢဝ်ႇၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ လူၺ်ႈတၢင်းပဵၼ်ႁူဝ်ၸႂ်ဝၢႆး ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ပွႆးပၢင်ၶႅၵ်ႇၶႃႈၼေႃႈ မိူဝ်ႈၽွင်းတီႈတိုၵ်ႉၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း သဵင်ၽဵင်းၵႂၢမ်း သဵင်တူၼ်းတြီး သမ်ႉပေႃးပၼ်ႇၼၼ်ႉလူင်ဝႆႉၼၼ်ႉၼႆၵေႃႈ ယဵၼ်းပဵၼ်ပၢင်ႁွင်ႉႁႆႈ ဢၼ်သဝ်းဝႃႈမွင်လူင်ၵႂႃႇ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၸဝ်ႈသၢဝ်ၼႆၵေႃႈ တေလႆႈဝႃႈ တုမ်ႉယွၼ်ႈဢူၵ်းႁူဝ်ၸႂ်တႄႉတႄႉၼၼ်ႉၶႃႈၼႃႇ။ ၵူၼ်းတီႈပိူၼ်ႈမႃးၶဝ်ႈႁူမ်ႈပၢင်ဝႃႈ ပေႃႈမႄႈပီႈၼွင်ႉဝႃႈ ဢူၺ်းၵေႃႉဢူၺ်းသေႇဝႃႈ ၸိူင်ႉၼႆၶႃႈၼေႃႈ ဢွၼ်ၵၼ်တူၵ်းၸႂ်ႁဵဝ်ႈၵေႃႈ ပဵၼ်ဢၼ်မွင်ဢူၵ်းမွင်ၸႂ်လူင် တႄႉတႄႉဝႃႈဝႃႈၼႆၶႃႈ။ လွင်ႈတၢင်းပိူင်ပဵၼ်ၸိူင်ႉၼင်ႇၼႆၼႆႉ ၽႂ်လႂ်ၵေႃႈ ဢမ်ႇဝူၼ်ႉ ဢမ်ႇထၢင်ႇ ဢမ်ႇထိူမ်သေဢိတ်းၼၼ်ႉၼႃႇၼေႃႈ ဝႃႈတေပဵၼ်ႁဵတ်းၸိူင်ႉၼႆ။ ဢၼ်တႄႉမၼ်းၼႆႉ ဝၼ်းပွႆးပၢင်ၶႅၵ်ႇၼႆႉၵေႃႈ ပဵၼ်ဝၼ်းလမ်ႇလွင်ႈ ဝၼ်းလွင်ႈယႂ်ႇ တွၼ်ႈတႃႇၵူၼ်းၼၼ်ႉၼႃႇၼေႃႈ တွၼ်ႈတႃႇမၼ်းၸၢႆး ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၸၢႆးၼႆႉၵေႃႈ သမ်ႉလႆႈလူႉသဵင်ႈသၢႆၸႂ်ၵႂႃႇ ၼႂ်းဝၼ်းပၢင်ၶႅၵ်ႇၶွင်မၼ်းၼႆၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈၽႂ်ၽႂ်ႁၼ်ယဝ်ႉၵေႃႈ မွင်ၸႂ်ၸွမ်းၼႆၶႃႈ။ ၶလိပ်ႉဝီႇတီႇဢူဝ်ႇ လႄႈ ၶႅပ်းႁၢင်ႈၶၢဝ်ႇငၢဝ်းဢၼ်ၼႆႉၵေႃႈ ပိုၼ်ၽႄႈၵႂႃႇၼိူဝ် သိုဝ်ႇတူင်ႇၵူၼ်းၼွၵ်ႈမိူင်းၼႂ်းမိူင်းၼႆၶႃႈၼႃႇ။ ၽူႈလႂ်ၽႂ်ႁၼ်ယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းႁဵဝ်ႈၵေႃႈ လၢႆလၢႆၵေႃႉၵေႃႈလၢတ်ႈဝႃႈ ပဵၼ်တွၼ်ႈသွၼ်ၼႆၶႃႈဝႃႈ တွၼ်ႈတႃႇၵူၼ်းတီႈဢၼ်မီးၵေႃႉႁၵ်ႉၵေႃႉပႅင်း မီးၼႃႈႁေႃတေႃႇႁိူၼ်း တိုၵ်ႉမီးသၢႆၸႂ်ယူႇၼၼ်ႉၼႆၵေႃႈ ယႃႇလိုမ်းသႂ်ႇၸႂ်လုမ်းလႃးတူၺ်းထိုင်ၵၼ်လႄႈ ႁၼ်ၵႃႈၶၼ်ၵၼ် ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ တေၽၢတ်ႇၵၼ်မိူဝ်ႈလႂ် ၸိူင်ႉႁိုဝ်ၵေႃႈ ဢမ်ႇႁူႉလႆႈ ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တီႇတီႇၼိဝ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၵေႃႈ ၸႂ်ဢမ်ႇလီၸွမ်းၶႃႈၼေႃႈ မွင်ၸႂ်ၸွမ်းတႄႉတႄႉဝႃႈဝႃႈၼႆၶႃႈဢေႃႈ။ ၶႃႈ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။